မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမီးတင်းၶၢဝ်ႇ ႁူင်းႁဵၼ်းၸိူဝ်ႉၸၢတ်ႈ ငဝ်ႈၸိုင်ႈလွႆတႆးလႅင်း ၸတ်းႁဵတ်းပၢင်တွပ်ႇလိၵ်ႈ ပီသွၼ်ႁဵၼ်း 2021 ထိုင် 2022။ မိူဝ်ႈၼႂ်းဝၼ်းထီႉ 28 လိူၼ်ၾႅပ်ႇဝႃႇရီႇ ပီ 2022 လိူၼ် 3 လွင်ႈ 13 ၶမ်ႈ ပီတႆး 2116 ၼီႈ ႁူင်းႁဵၼ်းၸိူဝ်ႉၸၢတ်ႈ ၸၼ်ႉငဝ်ႈ ၸၼ်ႉၵၢင် လႄႈ ႁူင်းႁဵၼ်းတၢင်းလတ်း ငဝ်ႈၸိုင်ႈလွႆတႆးလႅင်း ၸတ်းႁဵတ်းပၢင်တွပ်ႇလိၵ်ႈ ပွၵ်ႈၵမ်းသွင် ပီသွၼ်ႁဵၼ်း 2021 ထိုင် 2022 သေ မီးလုၵ်ႈႁဵၼ်းၸၼ်ႉငဝ်ႈ ၸၼ်ႉၵၢင် ဢိၵ်ႇပႃးလုၵ်ႈႁဵၼ်း ႁူင်းႁဵၼ်းတၢင်းလတ်း ၶဝ်ႈႁူမ်ႈတွပ်ႇလိၵ်ႈၵႂႃႇတင်းၼမ် ဝႃႈၼင်ႇၼႆ။ ပၢင်တွပ်ႇလိၵ်ႈ ပွၵ်ႈၵမ်းသွင် ပီသွၼ်ႁဵၼ်း 2021 ထိုင် 2022 ၼႆႉ ၸတ်းႁဵတ်းၵႂႃႇတီႈႁူင်းႁဵၼ်းၸိူဝ်ႉၸၢတ်ႈ ငဝ်ႈၸိုင်ႈလွႆတႆးလႅင်းသေ မီးလုၵ်ႈႁဵၼ်းၸၼ်ႉငဝ်ႈ 301 ၵေႃႉ၊ လုၵ်ႈႁဵၼ်းၸၼ်ႉၵၢင် 110 ၵေႃႉ လႄႈ လုၵ်ႈႁဵၼ်းႁူင်းႁဵၼ်းတၢင်းလတ်း ပီ 1 ပီ 2 ပီ 3 42 ၵေႃႉ၊ ႁူမ်ႈလုၵ်ႈႁဵၼ်းတင်းမူတ်း 453 ၵေႃႉ ၶဝ်ႈတွပ်ႇလိၵ်ႈၵႂႃႇ ဝႃႈၼႆ။ ပၢင်တွပ်ႇလိၵ်ႈၼႆႉ တႄႇၸတ်းႁဵတ်း မိူဝ်ႈဝႃး ၼႂ်းဝၼ်းထီႉ 28 လိူၼ်ၾႅပ်ႇဝႃႇရီႇ ပီ 2022 သေ တေၸတ်းႁဵတ်းၵႂႃႇတေႃႇထိုင် ၼႂ်းဝၼ်းထီႉ 6 လိူၼ်မၢတ်ႉၶျ် ပီ 2022 ၶၢဝ်းတၢင်း 7 ဝၼ်း လႄႈ 1 ဝၼ်း လုၵ်ႈႁဵၼ်းလႆႈၶဝ်ႈတွပ်ႇလိၵ်ႈၵႂႃႇ ၼိုင်ႈၽႃႇသႃႇ ၼႆယဝ်ႉ။ မိူဝ်ႈဝၼ်းထီႉ 1 ထိုင် 6 လိူၼ်ဢွၵ်ႇထူဝ်ႇပႃႇ ပီ 2021 ပူၼ်ႉမႃးၼၼ်ႉၵေႃႈ လႆႈၸတ်းႁဵတ်းပၢင်တွပ်ႇလိၵ်ႈ ပွၵ်ႈၵမ်းၼိုင်ႈသေ မီးလုၵ်ႈႁဵၼ်းၶဝ်ႈတွပ်ႇလိၵ်ႈၵႂႃႇတင်းၼမ်မိူၼ်ၵၼ် ၼႆယဝ်ႉ။ ဝၢႆးသေပၢင်တွပ်ႇလိၵ်ႈ ပွၵ်ႈၵမ်းသွင် ပီသွၼ်ႁဵၼ်း 2021 ထိုင် 2022 ၼႆႉ ယဝ်ႉၵႂႃႇယဝ်ႉၼၼ်ႉ ယူႇတီႈႁူင်းႁဵၼ်းၸိူဝ်ႉၸၢတ်ႈ တေပၼ်ၶၢဝ်းယၢမ်းလိုဝ်ႈ တႃႇလုၵ်ႈႁဵၼ်းၶဝ်ၼႆသေ တေပိၵ်ႉဢိုတ်းႁူင်းႁဵၼ်းၵႂႃႇ ၶၢဝ်းတၢင်း 3 လိူၼ် တေႃႇပေႃးထိုင် လိူၼ်မေႇ ပီ 2022 ၸင်ႇၶိုၼ်းပိုတ်ႇႁူင်းႁဵၼ်းၵႂႃႇ တႃႇၼႂ်းပီသွၼ်ႁဵၼ်း ပီ 2022 ထိုင် 2023 ၼႆ ႁဝ်းၶႃႈလႆႈႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆၶႃႈဢေႃႈ။ မႂ်ႇသုင်ၶႃႈ။